ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇငၢဝ်းလွင်ႈၸိူဝ်ႉမႅင်း ၶူဝ်ႇဝိတ်ႉ 19 ၵၼ်ထႅင်ႈဢိတ်းၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်တီႈမိူင်းႁိမ်းႁွမ်းႁဝ်းၶႃႈ တီႈတၢင်းမိူင်းလၢဝ်းၼႆၶႃႈ။ တီႈမိူင်းလၢဝ်းၼႆႉၶႃႈဢေႃႈ ထူပ်းႁၼ်ၸိူဝ်ႉမႅင်း ၶူဝ်ႇဝိတ်ႉ 19 ဢၼ်ပဵၼ်ၸိူဝ်ႉၽၼ်းမႂ်ႇၶွင် တႄႇလ်တႃႇၼႆႉၶႃႈဢေႃႈ မီးၸိုဝ်ႈဝႃႈ တႄႇလ်တႃႇ ပလၢတ်ႉ ၼႆၶႃႈ ၽႄႈလၢမ်းထိုင်တီႈၼႂ်းမိူင်းလၢဝ်းယဝ်ႉၼႆၶႃႈ။ ဢေႃႈၶႃႈ။ ၸိူဝ်ႉမႅင်းတႄႇလ်တႃႇၵူၺ်း ႁဝ်းၶႃႈပေႃးလႆႈဝႃႈ ၶၢၼ်ၸႂ်ၼႃႇယဝ်ႉ ၶၢၼ်ၸႂ်ၼႃႇယဝ်ႉ။ ဢၼ်ၼႆႉၸမ်ႉ တီႈမိူင်းလၢဝ်းၼႆႉ ထူပ်းႁၼ်ၸိူဝ်ႉၽၼ်းမႂ်ႇထႅင်ႈၼႆၶႃႈဢေႃႈ။ တီႈမိူင်းလၢဝ်းၶႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ဢၼ်ပဵၼ်ၸိူဝ်ႉၽၼ်းမႂ်ႇၶႃႈၼေႃႈ လုၵ်ႉတီႈၸိူဝ်ႉမႅင်းတႄႇလ်တႃႇသေၵေႃႈ လႅၵ်ႈလၢႆႈပဵၼ်ၸိူဝ်ႉၽၼ်းမႂ်ႇၶႃႈ။ ဢေႃႈၶႃႈ။ မီးၸိုဝ်ႈဝႃႈ တႄႇလ်တႃႇ ပလၢတ်ႉ ၼႆၶႃႈ တႃႇၵူၼ်းမိူင်းသွင်ၵေႃႉၼႆၶႃႈ လုၵ်ႉတီႈၸိူဝ်ႉၽၼ်းတႄႇလ်တႃႇ လႅၵ်ႈလၢႆႈပဵၼ်မႃးၼၼ်ႉၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 8 ၶႃႈဢေႃႈ ၼႂ်းဝၼ်းလိူၼ် 9 မႂ်ႇ 10 ၶမ်ႈၶႃႈ သီႇသဝတ်ႉ သုတ်ႉထၼိရၵ်ႉသႆး ၼႆၶႃႈဢေႃႈ ၵႅမ်ၽူႈၸတ်းၵၢၼ် ၽၢႆႇၵုမ်းထိင်းၸိူဝ်ႉမႅင်း ၶူဝ်ႇဝိတ်ႉ 19 ယဝ်ႉၵေႃႈ ၽၢႆႇၵုမ်းထိင်းတၢင်းပဵၼ် ႁွင်ႈၵၢၼ်ၽၢႆႇပၢႆးယူႇလီမိူင်းလၢဝ်းၶႃႈၼေႃႈ လႆႈလၢတ်ႈတီႈၼႂ်းပၢင်သပ်းၸႅင်ႈၶၢဝ်ႇ ဢၼ်ၸတ်းႁဵတ်းၵႂႃႇတီႈဝဵင်းၸၢၼ်း ဝဵင်းလူင်မိူင်းလၢဝ်းၼၼ်ႉၶႃႈဢေႃႈ။ လႆႈလၢတ်ႈၵႂႃႇဝႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ၸိူဝ်ႉၽၼ်းမႂ်ႇ တႄႇလ်တႃႇ ပလၢတ်ႉ ၼႆၶႃႈ ၸပ်းမႃးၸွမ်းႁႅင်းၵၢၼ် ဢၼ်လုၵ်ႉတီႈမိူင်းႁိမ်းႁွမ်းမႃးၼၼ်ႉ မီးသွင်ၵေႃႉယဝ်ႉၼႆၶႃႈ။ ၵူၺ်းၵႃႈ ဢမ်ႇလႆႈလၢတ်ႈပႃးဝႃႈ လုၵ်ႉမိူင်းလႂ်မႃး။ ဢေႃႈၶႃႈ။ ၵူၺ်းလၢတ်ႈဝႃႈ ၸပ်းမႃးၸွမ်းတီႈႁႅင်းၵၢၼ် ဢၼ်လုၵ်ႉမိူင်းႁိမ်းႁွမ်းမႃးၼၼ်ႉၵူၺ်းၼႆၶႃႈ။ ပဵၼ်မိူင်းႁဝ်းႁိုဝ်ၼႆ ၼႆၵေႃႈမီးၶေႃႈထၢမ်ဝႆႉယူႇၶႃႈၼေႃႈ။ လွင်ႈလိူဝ်ၼၼ်ႉဢမ်ႇၵႃးၶႃႈ ၽွင်းၵႅမ်ၽူႈၸတ်းၵၢၼ်ၽၢႆႇႁွင်ႈၵၢၼ်ၽၢႆႇပၢႆးယူႇလီၶဝ်လၢတ်ႈဝႃႈ ၵူၼ်းၼႂ်းမိူင်းၵူႈၵေႃႉၼႆၶႃႈၼေႃႈ ၵူၼ်းၼႂ်းမိူင်းလၢဝ်းၵူႈၵေႃႉ ယႃႇပေတူၵ်းတိုၼ်ႇၸႂ်ၸွမ်းၼႃႈၼႆၶႃႈ။ ၼင်ႇႁိုဝ်တေၵုမ်းထိင်းလႆႈၸိူဝ်ႉမႅင်း ၶူဝ်ႇဝိတ်ႉ 19 ၽႄႈလၢမ်းၼၼ်ႉၼႆၵေႃႈ တုၵ်းယွၼ်းႁႂ်ႈၵူၼ်းမိူင်းၵူႈၵေႃႉၶႃႈၼေႃႈ ႁဵတ်းသၢင်ႈၸွမ်း လွၵ်းလၢႆးၵႅတ်ႇၶႄႁႄႉၵင်ႈၸိူဝ်ႉမႅင်း ၶူဝ်ႇဝိတ်ႉ 19 ႁူမ်ႈပႃးတင်းႁႂ်ႈမေႃယူႇသဝ်းၸွမ်း ငဝ်းလၢႆးဢၼ်ပဵၼ်ယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ႁႂ်ႈမေႃၵႅတ်ႇၶႄႁႄႉၵင်ႈတူဝ်ၵဝ်ႇဝႆႉၼႆၶႃႈဢေႃႈ။ ယႃႇပေတူၵ်းၸႂ်ၼႆ ႁႅင်းၼႃႇၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ မီးထူပ်းႁၼ်ၸိူဝ်ႉမႅင်းၸိူဝ်ႉၽၼ်းမႂ်ႇ တႄႇလ်တႃႇ ပလၢတ်ႉ ၼႆႉၼႆသေတႃႉၼႆၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉၵူၺ်းၶႃႈၼေႃႈ တီႈမိူင်းလၢဝ်းၶႃႈ ထူပ်းႁၼ်ၵူၼ်းတိတ်းၸပ်း ၶူဝ်ႇဝိတ်ႉ 19 ဢၼ်မႂ်ႇမႂ်ႇတိူဝ်းၶိုၼ်ႈမႃးၼၼ်ႉၶႃႈၼေႃႈ မီးယူႇ 207 ၵေႃႉၼႆၶႃႈ။ ၵူၼ်းဢၼ်လုၵ်ႉတၢင်းၼွၵ်ႈမိူင်းၶဝ်ႈမႃးၼႆႉ မီး 184 ၵေႃႉၼႆၶႃႈ။ ၵူၼ်းပဵၼ်ဢၼ်တိတ်းၸပ်း ၶူဝ်ႇဝိတ်ႉ 19 တီႈၼႂ်းမိူင်းၼႆၶႃႈၼေႃႈ တိုၵ်ႉႁႃမီး 23 ၵေႃႉၵူၺ်းၼႆၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ဢၼ်လုၵ်ႉတီႈၼွၵ်ႈမိူင်းမႃးၼႆၶႃႈ။ ဢေႃႈၶႃႈ ဢၼ်တိူဝ်းၶိုၼ်ႈယူႇ ၵူႈဝၼ်းဝၼ်းတီႈမိူင်းလၢဝ်းၼႆႉၶႃႈၼေႃႈ။ တေႃႇထိုင်မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 8 ၼႆႉၶႃႈ ၵူၼ်းတိတ်းၸပ်း ၶူဝ်ႇဝိတ်ႉ 19 တီႈမိူင်းလၢဝ်း တင်းမူတ်း မီးၵႂႃႇယဝ်ႉ 10,000 ပၢႆၶႃႈ။ ၸိုၼ်ႈၶႅၼ်းၶိုၼ်း သေလူင်းႁူင်းယႃၼၼ်ႉ မီးယူႇ 6,000 ပၢႆၶႃႈၼေႃႈ။ ၵူၼ်းလူႉသဵင်ႈတၢႆတီႈမိူင်းလၢဝ်း တိုၵ်ႉႁႃမီးၵဝ်ႈၵေႃႉၵူၺ်းၼႆၶႃႈ။ ပွင်ႇဝႃႈတီႈမိူင်းလၢဝ်းၵေႃႈ ၵုမ်းထိင်းလႆႈလီယူႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽႄႈလၢမ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ဢၼ်ၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈဢၢင်ႈဢိင် ဢဝ်မႃးတီႈသိုဝ်ႇၶၢဝ်ႇၼွၵ်ႈမိူင်းၼႆၶႃႈ။